မႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၽူႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်း ႁိုဝ်ဝႃႈ ၶၢဝ်ႇငၢဝ်းၶိုၵ်ႉတွၼ်း ၵူႈလွင်ႈၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆၶႃႈၼေႃႈ မႅၼ်ႈမႃးၼႂ်းဝၼ်းထီႉ 7 ၼႆၶႃႈၼေႃႈ လိူၼ်ထီႉ 7 ၼႆၶႃႈၼေႃႈ 2026 ၼၼ်ႉၼႆၶႃႈၼေႃႈ မႅၼ်ႈယူႇၼႂ်းဝၼ်းဢင်းၵၢၼ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၵဵဝ်ႇၵပ်းလွင်ႈ ၼႂ်းငဝ်းလၢႆးၼွၵ်ႈမိူင်းၼၼ်ႉလႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း တၢင်ႇဝၢၼ်ႈတၢင်ႇမိူင်း တီႈပဵၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေလႆႈဢဝ်မႃးပဵၼ် ၽႃႇသႃႇၵႂၢမ်းတႆးႁဝ်းႁေ ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႆ ၶႃႈႁဝ်းတေလႆႈမႃး တေႃႇတႆႇၶႂ်ႈလၢတ်ႈၼႄပိုၼ်ၽၢဝ်ႇပၼ်ၼႆၶႃႈၼေႃႈ။ မီးယူႇၼိုင်ႈႁူဝ်ၶေႃႈၶၢဝ်ႇၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇတီႈဝႃႈၼၼ်ႉၵေႃႈ ၵဵဝ်ႇၵပ်းလွင်ႈၼႂ်းမိူင်းရတ်ႉသျႃးၼႆၶႃႈၼေႃႈ။ မိူင်းရတ်ႉသျႃးလႄႈတင်းယူႇၶရဵၼ်းၼႆၶႃႈၼေႃႈ။ ယူႇၶရဵၼ်းလႄႈတင်းရတ်ႉသျႃးၼႆၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ် ဢၼ်ယႂ်ႇႁၢဝ်ႈႁႅင်းဝႆႉၶႃႈ ယၢမ်းၽွင်းမိူဝ်ႈလဵဝ်ၼႆၶႃႈၼေႃႈ။ မႅၼ်ႈတီႈယူႇတီႈၼႂ်းဝၼ်းထီႉ 6 ၼႆၵေႃႈ ၶဝ်ႈမႃးၼႂ်းဝၼ်းထီႉ 7 ၼႆၵေႃႈ တိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇၼႆၶႃႈၼေႃႈ ပေႃႈမႄႈပီႈၼွင်ႉ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ ၶႃႈလႆႈပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းသေ တေလႆႈမႃးတေႃႇတႆႇပိုၼ်ၽၢဝ်ႇပၼ်ၼႆၶႃႈၼေႃႈ။ ရတ်ႉသျႃးၼႆၶႃႈ ၸႂ်ႉၶီႇပၼႃးဝုတ်ႉၶႃႈၼေႃႈ ၸႂ်ႉၶီႇပၼႃးဝုတ်ႉ ၽွင်းဝႃႈထလူမ်ႇၼႆၶႃႈၼေႃႈ ၸႂ်ႉၶီႇပၼႃးဝုတ်ႉထလူမ်ႇႁႆႈၶဝ်ႈၵႂႃႇတီႈမိူင်းၵုင်းၶဵပ်ႈၼႃႇ လၢႆလၢႆတီႈ ၼႂ်းမိူင်းၵုင်းၶဵပ်ႈၶွင်ယူႇၶရဵၼ်းၼၼ်ႉၼႆၶႃႈၼေႃႈ။ တီႈဢၼ်ပဝ်ႉမၢႆၼႆၶႃႈၼေႃႈ တီႈဢၼ်ပဝ်ႉမၢႆ တီႈဢၼ်ပဵၼ်ပဝ်ႉမၢႆၶွင်မိူင်းရတ်ႉသျႃးၼႃႇ ၵွင်တပ်ႉဢဵၼ်ႁႅင်းရတ်ႉသျႃးၼႃႇ တီႈပွႆႇၶဝ်ႈမႃးၼၼ်ႉ သူင်ႇၶဝ်ႈၵႂႃႇတီႈမိူင်းၵုင်းၶဵပ်ႈၼၼ်ႉၼႆၶႃႈၼေႃႈ။ ရတ်ႉသျႃးၼၼ်ႉ လႆႈမီးတၢင်းဢဵၼ်ဝႃႈ တေဢဝ်မၢၵ်ႇၼႆႉ တူၵ်းၵႃႈၼႆႉ လူင်းၵႃႈၼႆႉ တေယိုဝ်းၵႃႈၼႆႉၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈၵူၼ်းလႆႈလူႉမၢတ်ႇၸဵပ်းၼႆၶႃႈ လူႉမၢတ်ႇၸဵပ်းတၢႆၼမ်ၼႆၶႃႈၼေႃႈ။ လူႉမၢတ်ႇၸဵပ်းတၢႆၼမ် ၵႃႈလဵဝ်ၼႆႉ မီးၵူၼ်းသဵင်ႈဢသၢၵ်ႈသၢႆၸႂ်ၵႂႃႇ ၼႂ်းတီႈပဵၼ်ပၢင်တိုၵ်းၵၼ် တီႈဢၼ်တင်းရတ်ႉသျႃးလႄႈယူႇၶရဵၼ်းၼႆၶႃႈၼေႃႈ မႅၼ်ႈယူႇ 19 ၵေႃႉၼႆၶႃႈၼေႃႈ။ ဢၼ်လႆႈႁူႉၸွမ်း သဵၼ်ႈသၢႆမၢႆမၼ်းၼႆၶႃႈၼေႃႈ မၢတ်ႇၸဵပ်းထႅင်ႈ 50 ပၢႆၼႆၼႆၶႃႈၼေႃႈ။ 50 ပၢႆ ရတ်ႉသျႃးၼႆႉ ၸႂ်ႉၶီႇပၼႃးဝုတ်ႉၼႆႉ ၸႂ်ႉၶီႇပၼႃးဝုတ်ႉယူႇလၢၵ်ႈၼၢၵ်ႈၵွင်ႈၵၢင်ႇၼၼ်ႉၵေႃႈ တူဝ်မၢၵ်ႇလူင်ၼႆၶႃႈၼေႃႈ ယိုဝ်းၶဝ်ႈမႃးလၢႆလၢႆမဵဝ်း လၢႆလၢႆမဵဝ်း မၢႆၵႂၢမ်းဝႃႈ မၢၵ်ႇဢၼ်တီႈရတ်ႉသျႃးၼႆႉ မီးတင်းၶီႇပၼႃးဝုတ်ႉ ၶႂၢမ်းရဵဝ်းၼိူဝ်သဵင် တီႈၶဝ်ဝႃႈၼၼ်ႉၵေႃႈ မီးၶီႇပၼႃးဝုတ်ႉ တီႈဝႃႈတၢင်းဝႆးၼၼ်ႉ ဝႆးၵႂႃႇသဵင်ထႅင်ႈၼႆၶႃႈၼေႃႈ။ မီးလၢႆမဵဝ်း ဢၼ်ရတ်ႉသျႃးမီးယူႇၼႂ်းၵွင်တပ်ႉလႄႈ ၼႂ်းႁၢင်ႈၼႆႉ ဢဝ်မႃးၸႂ်ႉလၢႆမဵဝ်းၼႆၶႃႈ။ ႁဵတ်းႁႂ်ႈမိူင်းယူႇၶရဵၼ်းၼႆႉ ၼႂ်းၵုင်းၶဵပ်ႈၼႆႉ ႁဵတ်းႁႂ်ႈပဵၼ်လုၵ်ႉပဵၼ်ၽိုၼ်းပဵၼ်ၾႆး ပေႃးတဵမ်ၵႂႃႇမူတ်းၶႃႈၼေႃႈ။ မၢၵ်ႇၶႃႈတေမႃးလၢတ်ႈၼႄႁူဝ်ယွႆႈမၼ်းၼႆၶႃႈၼေႃႈ တီႈဢၼ်ရတ်ႉသျႃးလႆႈၸႂ်ႉ ၶီႇပၼႃးဝုတ်ႉၼႆႉ ပိူၼ်ႈႁွင်ႉဝႃႈ မၢၵ်ႇတီႈဢၼ်ယိုဝ်းၶဝ်ႈမႃးၼႆၶႃႈၼေႃႈ။ ၶီႇပၼႃးဝုတ်ႉၼႆႉ တင်းမူတ်းၼႆႉ တေမႅၼ်ႈယူႇမွၵ်ႈ 68 လုၵ်ႈၼႆၶႃႈၼေႃႈ။ 68 လုၵ်ႈၼႆႉ ၶီႇပၼႃးဝုတ်ႉ တီႈဢၼ်ပွႆႇတူဝ်လူင်းမႃးသိုဝ်ႈသိုဝ်ႈၼႆႉ တႃႇ 23 လုၵ်ႈၼႆၶႃႈၼေႃႈ။ လႄႈၵေႃႈ ႁၢႆႇပႃႇသူဝ်ႇၼိၵ်ႉၼႆၶႃႈၼေႃႈ။ ႁၢႆႇပႃႇသူဝ်ႇၼိၵ်ႉထႅင်ႈ ယဝ်ႉၵေႃႈမီးထႅင်ႈ မီး သၢပ်ႉပႃႇသူဝ်ႇၼိၵ်ႉၼႆၶႃႈၼေႃႈ။ မၼ်းမီးယူႇတႃႇႁူၵ်းလုၵ်ႈၼႆၶႃႈ။ မီးယူႇတႃႇႁူၵ်းလုၵ်ႈ တႃႇသွင်တူဝ်ၼႆၶႃႈၼေႃႈ။ မီးႁၢႆႇပႃႇသူဝ်ႇၼိၵ်ႉ ဢူဝ်ႇလဵၵ်ႉၼိၵ်ႉၼႆၶႃႈၼေႃႈ။ မီးဢူဝ်ႇလဵၵ်ႉၼိၵ်ႉ လႄႈၵေႃႈ ႁၢႆႇပႃႇသူဝ်ႇၼိၵ်ႉၼႆၶႃႈၼေႃႈ။ မီးယူႇတႃႇသွင် ၶီႇပၼႃးဝုတ်ႉ သွင်ဢၼ်မဵဝ်းၼႆႉ ဢၼ်ႁၢဝ်ႈႁႅင်းလႄႈ ဢၼ်တီႈမိူင်းယူႇၶရဵၼ်းၼႆႉ ဢမ်ႇမီးသၼ်ယႃးတႃႇတေႁဵတ်းလႆႈၼႆႉ ႁၢႆႇပႃႇသူဝ်ႇၼိၵ်ႉလႄႈ ဢူဝ်ႇပႃႇသူဝ်ႇၼိၵ်ႉလႄႈ ႁၢႆႇပႃႇသူဝ်ႇၼိၵ်ႉၼႆၶႃႈ မီးယူႇသွင်တူဝ် တင်းမူတ်းမူတ်း မီးယူႇႁူၵ်းလုၵ်ႈ မၢၵ်ႇၼႆႉ ယိုဝ်းၶဝ်ႈၵႂႃႇၼႂ်းယူႇၶရဵၼ်းၶႃႈၼေႃႈ။ ယဝ်ႉၵေႃႈ မီးထႅင်ႈတင်း တရူၼ်း 300 ပၢႆ လုၵ်ႈပွင်မၼ်းၶႃႈၼႃႇ 350 လမ်း ႁႆႈၶဝ်ႈၵႂႃႇၼႂ်းမိူင်းယူႇၶရဵၼ်းၼႆႉ တၢင်းၽၢႆႇတၢင်းၵွင်တပ်ႉဢဵၼ်ႁႅင်းယူႇၶရဵၼ်းၼႆႉ လႆႈမႃးမွၵ်ႇလၢတ်ႈ မၼ်းၵေႃႈလႆႈမႃးပိုၼ်ၽၢဝ်ႇဝႃႈ တရူၼ်းၼႆႉ 350 ၵႂႃႇလုၵ်ႈၼႆႉၵေႃႈ ၵမ်ႈၼမ်တေႁႄႉလႆႈၼႆၶႃႈၼေႃႈ။ ၵမ်ႈၼမ်တေႁႄႉလႆႈ သၵတ်းႁႄႉလႆႈမူတ်းၼႆၶႃႈၼေႃႈ။ ဢၼ်ဢမ်ႇႁႄႉလႆႈၼႆႉ ဢၼ် မၼ်းလႅၼ်ႈၶဝ်ႈမႃးတူၵ်းတႄႉတႄႉၼႆႉ လႆႈဝႃႈပဵၼ်သွင်တူဝ်ၼႆၶႃႈၼေႃႈ၊ သၢႆႇပႃႇသူဝ်ႇၼိၵ်ႉ လႄႈ ႁၢႆႇပႃႇသူဝ်ႇၼိၵ်ႉ ၼႆၶႃႈၼေႃႈ။ ၸႂ်ႉဢႃႇဝုတ်ႉ ขีปนาวุธ ဢၼ်ယႂ်ႇလႄႈႁၢဝ်ႈႁႅင်းၼႆႉ ပွႆႇၶဝ်ႈမႃးတႃႇႁူၵ်းလုၵ်ႈၼႆႉ ႁပ်ႉဢမ်ႇလႆႈ။ တူဝ်ယိုဝ်းသၵတ်း လႄႈ တူဝ်သၼ်ယႃး ဢၼ်ပႂ်ႉႁႄႉၵေႃႈ ႁႄႉဢမ်ႇလႆႈ။ မၢၵ်ႇၼႆႉ မၼ်းမႃးဝႆးၼႃႇၼႆၶႃႈၼေႃႈ။ တႃႇတရူၼ်း 350 ၵႂႃႇလမ်းတႄႉ ႁႄႉလႆႈမူတ်းၶႃႈ။ ၼႆႉလႆႈယူႇၶႃႈၼႃႇ။ ႁၢႆႇပႃႇသူဝ်ႇၼိၵ်ႉၼႆႉ ဢမ်ႇလႆႈ၊ တူဝ်လဵၵ်ႉသူဝ်ႇၼိၵ်ႉၵေႃႈ ဢမ်ႇလႆႈ။ မၼ်းလႆႈဝႃႈပဵၼ်မၢၵ်ႇဢၼ်တီႈႁၢဝ်ႈႁႅင်းၶႃႈၼႃႇ၊ ขีปนาวุธ ဢၼ်ရတ်ႉသျႃးႁႆႇမႃးၵမ်းၼႆႉၶႃႈ။ မိူဝ်ႈယိုဝ်းၵၼ်ပွႆႇၶဝ်ႈမႃးထႅင်ႈၵမ်းၼၼ်ႉၵေႃႈ ၸႂ်ႉတရူၼ်းလႄႈ ၸႂ်ႉမၢၵ်ႇလၢႆလၢႆလုၵ်ႈယူႇမိူၼ်ၵၼ်ၼႆ ႁႆႇၶဝ်ႈမႃးၼႂ်းမိူင်းၵုင်းၶဵပ်ႈမိူၼ်ၵၼ်ၼႆ ၵမ်းၼႆႉ တူပ်ႇၶဝ်ႈမႃးထႅင်ႈ၊ တူပ်ႇၶဝ်ႈမႃးၵမ်းၼႆႉ ၼၵ်းၵႂႃႇ မိူၼ်ပူၼ်ႉမႃးၼႆၶႃႈၼႃႇ၊ ၼၵ်းၵႂႃႇမိူၼ်ပူၼ်ႉမႃးၼႆ တႄႉတႄႉဝႃႈဝႃႈၶႃႈ ၵမ်းၼႆႉ။ ၵေႃႈႁဵတ်းႁႂ်ႈတၢင်းယူႇၶရဵၼ်းၼႆႉ လႆႈမႃးလၢတ်ႈထႅင်ႈဝႃႈ ၽၢႆႇၼႂ်းမိူင်းယူႇၶရဵၼ်းၼႆႉ ဝႃႈယူႇၼႂ်းမိူင်း ဢၼ်တီႈၸပ်းလႅၼ်လိၼ်ႁႃႉ ဢၼ်တီႈႁႄႉၵင်ႈတူဝ်သၵတ်း ပွင်ၵၼ်ၽေး တီႈၶႃႈဝႃႈၼၼ်ႉၼေႃႈ၊ တီႈၶႃႈလႆႈမႃး ဢဝ်မႃးပိုၼ်ၽၢဝ်ႇတေႃႇတႄႉၶႃႈလႃႈၼႆႉ ၵဵဝ်ႇၵပ်းလူၺ်ႈလွင်ႈတီႈဢၼ်တၢင်း ၽူႈၼမ်းယူႇၶရဵၼ်း ၼၼ်ႉၵေႃႈ တၢင်းႁွင်ႉဝႃႈ ပရထႃးၼႃးထိပတီး ၽူႈၼမ်းယူႇၶရဵၼ်းၶႃႈၼေႃႈ၊ ၽၢႆႇတၢင်းၵွင်တပ်ႉဢဵၼ်ႁႅင်းယူႇၶရဵၼ်းၼႆႉ ၶႂ်ႈလႆႈလႄႈ ၶႂ်ႈဢဝ် ၵႂႃႇၸႂ်ႉတိုဝ်းပၵ်းတင်ႈဝႆႉ ၼႂ်းတပ်ႉၼႂ်းဢဵၼ်ႁႅင်းမိူင်းယူႇၶရဵၼ်း မၼ်းၵေႃႈၶႂ်ႈႁႂ်ႈ ၸုမ်းၶျၢတ်ႈၼႃႇတူဝ်ႇၼႆၶႃႈၼေႃႈ ဢၼ်ပဵၼ်ဢူၺ်းလီ ၵူႈၸဝ်ႈၵူႈမိူင်းၼၼ်ႉၼႆၶႃႈၼေႃႈ ႁႂ်ႈမႃးၸွႆႈထိုင်လွင်ႈ လွင်ႈတူဝ်ၼႆႉ လူၺ်ႈလွင်ႈတူဝ်ၼႆႉၶႃႈၼေႃႈ ဢၼ်ယူႇၶရဵၼ်းၶႂ်ႈလႆႈၼႆၶႃႈၼႃႇ တူဝ်ႁႄႉသၵတ်း တၢင်းၽၢႆႇတၢင်းၼိူဝ်ၵၢင်ႁၢဝ် တီႈမၢၵ်ႇလူင်ၶဝ်ႈမႃးၼၼ်ႉ ၼၼ်ႉၵေႃႈ ၽႅတ်ႉထရီႇဢွတ်ႉၼႆၶႃႈၼေႃႈ။ ၽႅတ်ႉထရီႇဢွတ်ႉၼႆႉ ပဵၼ်တီႈဢၼ်ၵွင်တပ်ႉယူႇၶရဵၼ်းၶႂ်ႈလႆႈတီႈသုတ်းၶႃႈၼႃႇ၊ ၶႂ်ႈလႆႈၼမ်တီႈသုတ်း။ ၵွပ်ႈပိူဝ်ႈၼႆသေလႄႈ ၽႅတ်ႉထရီႇဢွတ်ႉၼႆႉ ၵၢၼ်ၸႂ်ႉလႄႈ ၵၢၼ်ၸႂ်ႉတိုဝ်းလႄႈ ၵၢၼ်ႁႄႉမၢၵ်ႇမႃးၼိူဝ်ၵၢင်ႁၢဝ်ၼၼ်ႉ လႆႈဝႃႈပဵၼ်ဢၼ်ၶႅမ်ႉလႅပ်ႈ ဢၼ်လူင်ႉလႅၼ်ႇ ဢၼ်ၵျႃႉ။ ၽႅတ်ႉထရီႇဢွတ်ႉၼႆႉ တၢင်းဢမေႇရိၵၢၼ်ႇၶဝ် ပဵၼ်ၵူၼ်းႁဵတ်းၶိုၼ်ႈမႃးၶႃႈၼႃႇ။ ၽႅတ်ႉထရီႇဢွတ်ႉၵေႃႈလႆႈ ၼၼ်ႉၵေႃႈပဵၼ် ဢၢႆႇရၼ်ႇတူမ်း ၼႆၵေႃႈလႆႈၼေႃႈ၊ ႁိုဝ်ဝႃႈၸၵ်းပဵၼ် ဢႄႇရူဝ်ႇ ၼႆၶႃႈ သၢမ်တူဝ်ၼႃႇ။ တႄႇဝႃႈ ဢၢႆႇရၼ်ႇတူမ်း ႁႄႉလႄႈ တႅတ်ႉဝိင်းၼႆႉ မၼ်းပဵၼ် ၼၼ်ႉၵေႃႈ ဢႄႇရူဝ်ႇၼႆႉ ပဵၼ်မိူင်း ၶွင်မိူင်းဢိတ်ႇသရေးၶႃႈၼႃႇ။ တႄႇဝႃႈ ဢၼ်ယူႇၶရဵၼ်းၶႂ်ႈလႆႈၼမ်တီႈသုတ်းၼႆႉၵေႃႈ တေပဵၼ်ဢၼ်ၼႆႉ ၽႅတ်ႉထရီႇဢွတ်ႉ ၼႆၶႃႈ၊ တူဝ်ယိုဝ်းသၵတ်း တူဝ်ႁႄႉၵၼ်ႈ ၼႆၶႃႈၼႃႇ။ ၵွပ်ႈပိူဝ်ႈၶၢတ်ႇၸိူင်ႉၼႆလႄႈ ယူႇၶရဵၼ်းၵေႃႈ လႆႈမႃးလၢႆးငၢၼ်းထလႅင်ၶၢဝ်ႇဝႃႈ ၶၢတ်ႇယူႇၸိူင်ႉၼႆ ၶႂ်ႈလႆႈ ၶႂ်ႈႁႂ်ႈ ဢၼ်ပဵၼ်ဢူၺ်းလီတင်းလၢႆ ၼၼ်ႉၵေႃႈ ဢၼ်ပဵၼ်ၶျၢတ်ႈၸုမ်း ဢၼ်ယူႇၼႂ်းၸုမ်းၼႃႇတူဝ်ႇၼၼ်ႉ ၼၼ်ႉၵေႃႈ ဢူၺ်းလီၵူႈမိူင်းမိူင်းၼၼ်ႉ ဢၼ်ၶႂ်ႈၸွႆႈထႅမ် ၶႂ်ႈမႃးၼႆၵေႃႈ ၽၢႆႇတၢင်းယူႇၶရဵၼ်းၼႆႉ လႆႈယွၼ်းတၢင်းၸွႆႈထႅမ်ၵႂႃႇ ပိူဝ်ႈတႃႇတေလႆႈတူဝ်ၼႆႉမႃးႁႄႉၶဝ်ႈ ႁႄႉပၵ်းႁႄႉဝႆႉၼႂ်းမိူင်းယူႇၶရဵၼ်းၼၼ်ႉၼႃႇၶႃႈ။ ၵွပ်ႈၼႆသေလႄႈ ၽၢႆႇတၢင်းရတ်ႉသျႃးၼႆႉၵေႃႈ လႆႈၸႂ်ႉမၢၵ်ႇလူင် ဢၼ်ႁၢဝ်ႈႁႅင်းသေ ပွႆႇၶဝ်ႈၵႂႃႇ ၼႂ်းမိူင်းယူႇၶရဵၼ်း မိူင်းလူင်ၶွင်ၵုင်းၶဵပ်ႈၼၼ်ႉၵေႃႈ မီးလၢႆလၢႆတီႈၼႃႇၶႃႈၼေႃႈ၊ မီးလၢႆလၢႆတီႈ လၢႆလၢႆတၢင်းယိူင်းဢၢၼ်း တီႈဢၼ်ရတ်ႉသျႃးပွႆႇၶဝ်ႈမႃးၼႆႉ ရတ်ႉသျႃးၼႆႉၵေႃႈ ဢၢပ်ႈတီႈ ၸႂ်လမ်ႁၢဝ်ႈႁႅင်းၼႃႇၼေႃႈ။ ယူႇၶရဵၼ်းလႄႈ ရတ်ႉသျႃးၼႆႉ လႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းယၢဝ်းပဵၼ် 4 ထိုင် တေလႆႈၶၢၼ်ႉ 5 ၶဝ်ႈၼႂ်း 5 ပီၶႃႈၼေႃႈ။ လႆႈဝႃႈ ဢမ်ႇမီးႁူၼ်တၢင်းတီႈဢၼ်တေၶျေႃႉလူင်းၶႃႈၼေႃႈ၊ မီးတႄႉဢဵၼ်ႁႅင်းၼမ်ၶိုၼ်ႈ၊ မီးတႄႉဢၼ်ၽွၼ်းၸႃႉလူင်မၼ်းတေၼမ်ၶိုၼ်ႈၼႆၶႃႈၼေႃႈ။ ပေႃးလႆႈယိုဝ်းၶဝ်ႈမႃး ၽၢႆႇတၢင်းရတ်ႉသျႃးၵေႃႈ ဢမ်ႇဝူၼ်ႉဝႃႈ မၼ်းတေပဵၼ်ဢီႈသင်ယဝ်ႉ၊ ၶႂ်ႈၺႃး ၶႂ်ႈၺႃး တူပ်း ၸႂ်ႉขีปนาวุธ ၶိင်းတူဝ်ၼႆၶႃႈၼႃႇ။ ၼႆႉၵေႃႈ တင်းမူတ်းၼၼ်ႉ မႅၼ်ႈယူႇ 68 လုၵ်ႈၼႆၶႃႈၼေႃႈ။ 68 လုၵ်ႈၼႆႉ ထိင်းတူဝ် 23 လုၵ်ႈ၊ သၢႆႇပႃႇသူဝ်ႇၼိၵ်ႉၼႆႉ ၶႅင်ႇ ႁၢႆႇပႃႇသူဝ်ႇၼိၵ်ႉ ဢူဝ်ႇလဵၵ်ႉသူဝ်ႇၼိၵ်ႉၼႆၶႃႈၼေႃႈ၊ ဢူဝ်ႇလဵၵ်ႉသူဝ်ႇၼိၵ်ႉ မၼ်းၵေႃႈ ႁၢႆႇပႃႇသူဝ်ႇၼိၵ်ႉ တႃႇႁူၵ်းလုၵ်ႈၼႆႉ ယူႇၶရဵၼ်းၼႆႉ တူဝ်သၵတ်းၼႆႉ ႁႄႉဢမ်ႇလႆႈၶႃႈ၊ ႁႄႉဢမ်ႇလႆႈၶႃႈ။ ႁူၵ်းလုၵ်ႈၼႆႉ မႃးႁႅင်းၼႃႇ မႃးဝႆးၼႃႇၶႃႈၼႃႇ။ ဝႆးၵႂႃႇႁႄႉသဵင်ႁဝ်းၼႆႉ ပေႃးတေလၢတ်ႈၼိုင်ႈၵမ်းၼႃႇ သဵင်ၼႃႇ ဝႆးၵႂႃႇၼၼ်ႉထႅင်ႈ။ မၢၵ်ႇဢၼ်ရတ်ႉသျႃးလႆႈၸႂ်ႉမႃးၼၼ်ႉ လႆႈဝႃႈ ရတ်ႉသျႃးၼႆႉၵေႃႈ ပဵၼ်ၵွင်တပ်ႉ ဢဵၼ်ႁႅင်းလႄႈ ဢၼ်ယႂ်ႇႁၢဝ်ႈႁႅင်း တွၼ်ႈတႃႇမိူင်းရတ်ႉသျႃးမိူၼ်ၵၼ်ၶႃႈၼႃႇ။ ၵမ်းၼႆႉ ရတ်ႉသျႃးၼႆႉ ဢၢပ်ႈတေမီးၵၢၼ်သင်ႇ ပိူၼ်ႈႁွင်ႉဝႃႈ လၼ်ႇၵွင်ႈ လၼ်ႇၵႆ ပိူၼ်ႈႁွင်ႉလၼ်ႇၵႆၵွင်ႈမၼ်းၼႆၶႃႈၼေႃႈ။ ပေႃးႁဝ်းၼၢဝ်ႉၵႆမၼ်းၵွင်ႈၼႆၶႃႈ မိူၼ်ၸိုင်ဝႃႈ ၵႆၼႆၵေႃႈ ႁဝ်းၵေႃႈပုင်ႇတႅၵ်ႈမၼ်းၵေႃႈ မၼ်းမၢႆၵႂၢမ်းဝႃႈ ႁိူဝ်းဝိၼ် သူ 57 ၼႆၸိူဝ်းၼႆႉၵေႃႈ ပဵၼ်ဢၼ် လူင်ႉလႅၼ်ႇလႄႈ ဢၼ်ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၼႆႉ ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၶွင်မိူင်းရတ်ႉသျႃးၼႆႉ လႆႈဝႃႈ လူင်ႉလႅၼ်ႇတီႈသုတ်း ၵျႃႉတီႈသုတ်းၶႃႈၼႃႇ။ ပေႃးဝႃႈဢၼ်ၼႆႉလႆႈၶိုၼ်ႈမႃး ဢုပ်ႉပိူင်ႇတၢင်းၼိူဝ်ၵၢင်ႁၢဝ်ၼႆႉ လႆႈတိုၵ်းၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ လႆႈဝႃႈ ယူႇၶရဵၼ်းၵေႃႈ ၶႂ်ႈဢမ်ႇပေႉလႄႈၶႃႈလူးၼႃႇ။ ရတ်ႉသျႃးၼႆႉ ဢမ်ႇငၢႆႈငၢႆႈၶႃႈ ရတ်ႉသျႃးၼႆႉ။ ရတ်ႉသျႃးၼႆႉ လႆႈဝႃႈပဵၼ်ဢၼ် ပဵၼ်ႁႅင်းၶိုင်ၶၢမ်းယႂ်ႇတႄႉၶႃႈၼေႃႈ။ ၵဵဝ်ႇၵပ်းလွင်ႈတၢင်းမိူင်းယူႇၶရဵၼ်း ၺႃးရတ်ႉသျႃးၸႂ်ႉမၢၵ်ႇ ႁိုဝ် ขีปนาวุธ တရူၼ်း ႁူဝ်ပၢၵ်ႇလမ်း ယိုဝ်းၶဝ်ႈမႃး မႅၼ်ႈၼႂ်းဝၼ်းထီႉ 6 ထီႉ 7 မႃးၼႆႉ တေႃႇၵၼ်ၼႆႉတႄႉ ႁၢဝ်ႈႁႅင်းမႃးၶႃႈၼႃႇ။ မိူင်းလူင်ၵုင်းၶဵပ်ႈၼႆႉၶႃႈၼႃႇ မိူင်းလူင်ယူႇၶရဵၼ်းၼႆႉ ပဵၼ်ၽိုၼ်းပဵၼ်ၾႆး လုၵ်ႉၵႂႃႇမူတ်း တင်းၵၢင်ၶမ်ႈၵၢင်ၶိုၼ်းၼႃႇ မူတ်းလႅင်းၵႂႃႇမူတ်းၶႃႈၼႃႇ။ ၺႃးရတ်ႉသျႃးပွႆႇၶဝ်ႈမႃးလႄႈ ဢၼ်ၵွင်တပ်ႉဢဵၼ်ႁႅင်းယူႇၶရဵၼ်းၼႆႉ ၽၢႆႇတၢင်းၵွင်တပ်ႉၼိူဝ်ၵၢင်ႁၢဝ်ၼႆႉ ၸႂ်ႉတူဝ်ယိုဝ်းသၵတ်းတူဝ်ႁႄႉဢမ်ႇတၼ်း လၼ်ႇၶဝ်ႈမႃးလၢႆလၢႆလုၵ်ႈၼႆႉ ဢၼ်လၼ်ႇၶဝ်ႈမႃးပဵၼ်မၢၵ်ႇလူင် ขีปนาวุธ ဢူဝ်ႇရိသူဝ်ႇၼိၵ်ႉ လႄႈ ႁၢႆႇပႃႇသူဝ်ႇၼိၵ်ႉၼႆႉၶႃႈ လၼ်ႇၶဝ်ႈမႃး ပေႃးဝႃႈတရူၼ်း 350 ပၢႆၼႆႉ မီးပၼ်ႁႃႁၢင်ႈၼၼ်ႉၵေႃႈ ႁႄႉလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ႁဵတ်းႁႂ်ႈတၢင်းမိူင်းယူႇၶရဵၼ်းၼၼ်ႉ လုၵ်ႉပဵၼ်ၽိုၼ်းပဵၼ်ၾႆး လႄႈၵေႃႈ ၺႃးမၢၵ်ႇလူင်ယုၵ်ႉၶဝ်ႈမႃးၼႂ်းမိူင်းလူင်ၼႆၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်ၵူႈဝၢၼ်ႈၵူႈမိူင်း ပၵ်းတႃတူၺ်း လႄႈ ၼႃႈတိတ်းတၢမ်းၼႆၶႃႈၼေႃႈ ၼႃႈတိတ်းတၢမ်း။ ၵွပ်ႈပိူဝ်ႈပဵၼ်ၸိူင်ႉႁိုဝ်ၼႆ မၼ်းပဵၼ်ငဝ်းလၢႆးၼွၵ်ႈမိူင်း ပဵၼ်ပၢင်တိုၵ်းၵၼ်ယိုဝ်းၵၼ်ယူႇ ၼႂ်းငဝ်းလၢႆးယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပေႃးၶႂ်ႈၶႅမ်ႉၶႃႈၼေႃႈ တွၼ်ႈတႃႇမိူင်းရတ်ႉသျႃးလႄႈ ယူႇၶရဵၼ်းၼႆၶႃႈၼေႃႈ။ ၶၢဝ်ႇၸႂ်ဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ဢၼ်လႆႈဢဝ်မႃး တေႃႇတႆႇပိုၼ်ၽၢဝ်ႇ မွၵ်ႇလၢတ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ် ၼင်ႇႁိုဝ်ပေႃးတေလႆႈ တိတ်းတၢမ်းၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း ႁႂ်ႈၶိုၵ်ႉတွၼ်းယၢမ်းတၼ်းၼၼ်ႉ ပိၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉ ႁႂ်ႈပေႃးပွင်ႇလႅင်းၸႅင်ႈထိုင်ၵၼ်ၼႆၶႃႈၵေႃႈ လႆႈဢဝ်မႃး ပိၼ်ႇပဵၼ်ၽႃႇသႃႇၵႂၢမ်းတႆးသေ မွၵ်ႇလၢတ်ႈ ပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၵေႃႈ မႂ်ႇသုင်ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် တူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ ယႃႇပေလိုမ်းၶဝ်ႈၵႂႃႇ တဵၵ်းလၢႆႉ ၵူတ်းသျႄး ၵူတ်းႁိင်ႇပၼ်ၶႃႈႁဝ်း ၼင်ႇပေႃးတေလႆႈတိတ်းတၢမ်း ၶေႃႈမုၼ်းၶၢဝ်ႇသၢၼ် သင်ၸိူဝ်ႉဝႃႈ မီးၶေႃႈမုၼ်းၶၢဝ်ႇသၢၼ် မီးလူၺ်ႈလွင်ႈၼွၵ်ႈမိူင်း ငဝ်းလၢႆးၼွၵ်ႈမိူင်း ၼႂ်းမိူင်း လွင်ႈပဵၼ်ပၢင်တိုၵ်းၵၼ် ယိုဝ်းၵၼ်ယူႇ ၼႂ်းတၢင်ႇဝၢၼ်ႈတၢင်ႇမိူင်းၼၼ်ႉ ၶႃႈၵေႃႈ တေဢဝ်ၶၢဝ်ႇမႂ်ႇမႂ်ႇ မႃးဢပ်ႉတဵတ်ႉပၼ်မႂ်ႇ ႁႂ်ႈပေႃႈမႄႈပီႈၼွင်ႉၶဝ် ပေႃးလႆႈၶၢဝ်ႇငၢဝ်း ၵၼ်ယၢမ်းၵၼ်ၼၼ်ႉၼႆ ၶႃႈတေႁႃမႃးလူင်းပၼ်မႂ်ႇမႂ်ႇၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼႃႇ ၸဝ်ႈၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်။